မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ဝၼ်းၸိူဝ်ႉၸၢတ်ႈၸိုင်ႈတႆး ဝၼ်းၶိူဝ်းတႆး ႁိုဝ် ဝၼ်းမိူင်းတႆး ဢၼ်ပဵၼ်ငဝ်ႈႁၢၵ်ႈတႃႇပဵၼ်မႃး မိူင်းႁူမ်ႈတုမ်ၼႆႉ မီးၸၢဝ်းၶိူဝ်းလၢႆၶိူဝ်းၼႂ်းမိူင်းတႆး ႁူမ်ႈၵၼ်မၵ်းမၼ်ႈမႃး။ ပီၼႆႉၶွပ်ႈတဵမ် 79 ပီ တီႈငဝ်ႈၸိုင်ႈလွႆတႆးလႅင်း ၸတ်းႁဵတ်းပၢင်ပွႆး ၼႂ်းဝၼ်းထီႉ 7 လိူၼ်ၾႅပ်ႇဝႃႇရီႇ ပီ 2026 ၼႆႉ ၵူၼ်းၼုမ်ႇၼႂ်းမိူင်းတႆး လၢႆတီႈလၢႆဝဵင်း ႁူမ်ၸူမ်း ဢၼ်လႆႈမီးတိုဝ်ႉတၢင်း လႆႈၶဝ်ႈႁူမ်ႈပၢင်ပွႆးၼႆၶႃႈ။ ၶႃႈ မႂ်ႇသုင်ၶႃႈၼေႃႈ။ ႁဝ်းလႆႈလုၵ်ႉတီႈမိူင်းသူႈသေမႃး ၶဝ်ႈႁူမ်ႈပၢင်ပွႆး လႄႈ လႆႈမႃးၸဝ်ႉသေ ဢိတ်းၼိုင်ႈၼႆၶႃႈၼေႃႈ။ ၶႃႈလႆႈမႃး ၶပ်ႉၶိုင်ႁၢင်ႈႁႅၼ်းၸွႆႈ လႄႈၵေႃႈ လႆႈမႃးႁပ်ႉပဵၼ်ၽူႈၵဵဝ်ႇပၢင်ၼႆၶႃႈ။ ၶႃႈ မႂ်ႇသုင်ၶႃႈ။ ၶႃႈတႄႉ ၸိုဝ်ႈႁွင်ႉဝႃႈ ယိင်းၼွင်ၶိူဝ်းၶႃႈ၊ ယူႇဝဵင်းၼမ်ႉၸၢင် ပၢင်ၼမ်ႉသႂ်ၶႃႈ။ ၵေႃႈမႃးတီႈပၢင်ပွႆးၼႆႉၼႆႉ ပီၼႆႉၵေႃႈ ပဵၼ်ၵဵတ်ႇတၢင်းသုတ်းၵၼ်ၶႃႈ။ လႄႈၵေႃႈ လႆႈမႃးႁပ်ႉဢဝ်ပဵၼ် မႃးၸွႆႈၼႂ်းပၢင်ပွႆး ပဵၼ်ၽူႈၵဵဝ်ႇပၢင်ၶႃႈ။ ၵေႃႈပီၼႆႉပဵၼ်ဝၼ်းတၢင်းသုတ်းၼႆႉ မီးတၢင်းသိူဝ်းၼႃႇၶႃႈ။ ၵွပ်ႈဝႃႈလႆႈမႃးႁၼ် တီႈဢၼ်ႁဝ်းၶႃႈယၢမ်ႈႁွတ်ႈၼၼ်ႉၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈလႆႈမိူဝ်းတွၼ်ႈသွၼ်တင်းၼမ် လႆႈမႃးႁၼ်ပၢင် လႆႈၽၢင်ႁၢင်ႈသိုၵ်းၸိူဝ်းၼႆႉၵေႃႈ ၼႆႉပဵၼ်ဢၼ်မီးႁႅင်းၸႂ်ၼႃႇၶႃႈ။ ယဝ်ႉၵေႃႈမီးတၢင်းသိူဝ်းၼႃႇၶႃႈ။ ဢေႃႈၶႃႈ ဢၼ်တီႈလႆႈမႃးႁွတ်ႈၼႆႉတႄႉၵေႃႈ တေပဵၼ်ပွၵ်ႈထီႉသွင်ၶႃႈၼေႃႈ။ ပွၵ်ႈထီႉၼိုင်ႈတႄႉ တေပဵၼ်မိူဝ်ႈ 67 ၶႃႈၼႃႇ။ မိူဝ်ႈတၢင်းၼႆႉတႄႉ ႁဝ်းဝႃႈမၼ်းတေၵႂႃႇမႃးယၢပ်ႇၶႃႈ။ ဢၼ်ၼႆႉတႄႉ ဢိင်ၼိူဝ်ၸဝ်ႈႁူဝ်ပဝ်ႈၶႃႈ ၶွၵ်ႈသဵၼ်ႈတၢင်းႁင်းၵူၺ်းသေယဝ်ႉၵေႃႈ ႁဝ်းၶႃႈလႆႈမႃးၼႆႉ ထိုင်တီႈဝႃႈတၢင်းယၢပ်ႇသေတႃႉၵေႃႈ ႁဝ်းၶႃႈမႃးလႆႈလေႃးလေႃးလႅဝ်းလႅဝ်းၼႆႉ ပဵၼ်ဢၼ်လီသူၼ်ၸႂ်ၶႃႈ။ ၼႂ်းပၢင်ပွႆးၼႆႉ မီးပႃးၸုမ်းၵူၼ်းၼုမ်ႇၸၢဝ်းၶိူဝ်းလီႇသူႇ ဢမ်ႇယွမ်း 30 ၵေႃႉ၊ ၸၢဝ်းၶိူဝ်းပဢူဝ်း 40 ၵေႃႉ မႃးၶဝ်ႈႁူမ်ႈပၼ်ဢဵၼ်ႁႅင်းလႄႈ လႆႈမႃးၼႄၾိင်ႈထုင်းတၢင်းၵႃႈၼႂ်းပွႆးၼႆၶႃႈ။ ဢေႃႈ ၸိုဝ်ႈၸၢႆးသၢမ်ဢႃႈ။ ဢေႃႈ လႄႈၵေႃႈ ယူႇဝႆႉမိူင်းပၼ်ႇ ဝၼ်းထီႉ 1 ၶႃႈ။ ဢေႃႈ တၢင်းတူဝ်ၸၢဝ်းၶိူဝ်းလီႇသူႇသေ ၶိုၼ်ႈမႃး။ ဢေႃႈ တိုဝ်ႉတၢင်းတႄႉၵေႃႈ လႆႈဝႃႈမၼ်းပဵၼ်ပွႆးၸိူဝ်ႉၸၢတ်ႈၼၼ်ႉလႄႈ မၼ်းၵေႃႈ လၢႆၸၢဝ်းၶိူဝ်းၵေႃႈ မီးသုမ်ႇၶူပ်းၼၼ်ႉလႄႈ ပွင်ႇၸႂ်ၸိူင်ႉၼၼ်လႄႈ ၶိုၼ်ႈမႃး တိုၼ်ႇတဵၼ်ႈဝႆႉဢႃႈ။ ပျေႃႇ ဢၼ်ၼႆႉၼႃႇ လၢႆၸၢဝ်းၶိူဝ်း မၼ်းလႆႈမႃးႁၼ်ၵၼ်ၸိူင်ႉၼၼ်ၼၼ်ႉၼေႃႈ။ လႄႈၵေႃႈ ႁႂ်ႈမီးသုမ်ႇတိုဝ်ႉတၢင်း လႆႈမႃးၼုင်ႈၶူဝ်း ၸၢဝ်းၶိူဝ်းၽႂ်ၸၢဝ်းၶိူဝ်းမၼ်းၼႆႉ ႁႂ်ႈမႃးၵႃႈႁႂ်ႈၼၼ်ႉၼႃႇ။ လႄႈဝႃႈ ၽီထုမ်ႈၸဝ်ႈၵဝ်ႇၵေႃႈ လႆႈလႄႇၼၼ်ႉၼႃႇ။ လႄႈဝႃႈ ပုၼ်ႈတႃႇပဵၼ်ပွႆးၸိူဝ်ႉၸၢတ်ႈ လၢႆၸိူဝ်ႉၸၢတ်ႈမႃးႁူမ်ႈၵၼ်ၼႃႇ လၢႆၸၢဝ်းၶိူဝ်း။ ဢေႃႈၶႃႈ တႄႉၸိုဝ်ႈႁွင်ႉ ၼၢင်းလၢဝ်ၽိၼုမ်ႇၼႆၶႃႈ။ ဢေႃႈ ၼၢင်းလၢဝ်ၽိၼုမ်ႇ။ ၶႃႈ ၸိုဝ်ႈႁွင်ႉ ၼၢင်းထွင်းၸိင်းၶႃႈ။ ဢေႃႈ ၼၢင်း ဢေႃႈ ယူႇတၢင်းမိူင်းပၼ်ႇၶႃႈ။ ဢေႃႈ ၵေႃႈယူႇဝၢၼ်ႈၼွင်လိူဝ်ၶႃႈ။ ဢေႃႈၶႃႈ။ ပိူၼ်ႈ ဢၼ်ၵူၼ်းလူင်ၶဝ်ၽိတ်ႈမႃးၶႃႈ။ မိူဝ်ႈၵမ်းၼႆႉ ပိူၼ်ႈပႆႇသိုဝ်ႉ သတၢႆးၼႆႉၼေႃႈ။ ပိူၼ်ႈသိုဝ်ႉ ဢဝ်တူဝ်တၢၵ်ႇမႃးဢိတ်းၼိုင်ႈၼႆႉ။ ယွင်ႈလႄႈမႃးၼမ်ၼႃႇၶႃႈ။ ယွင်ႈလႄႈမႃးၼမ်ၼႃႇ။ လႄႈၵေႃႈ ပိူၼ်ႈၼႆႉ ၵူၼ်းၵေႃႈၶိုၼ်ႈမႃးၵႄႈၼႆႉၼေႃႈ။ ဢေႃႈ ၶႃႈ ၶႃႈ။ ဢေႃႈ ပွႆးၸိူဝ်ႉၸၢတ်ႈတႄႉ လႆႈဝႃႈပဵၼ်ဝၼ်းၼမ်ႉလွင်ႈၼၼ်ႉၼႃႇၼေႃႈ။ ၶႃႈ ပဵၼ်ဝၼ်းၼမ်ႉလွင်ႈ ၸဝ်ႈၼႃႈမိူင်းတႆးႁဝ်းၶႃႈ ယူႇႁူမ်ႈၵၼ်ဝႆႉၼႂ်းၽႅၼ်ႇလိၼ်ၼႆႉတႄႉၵေႃႈ ပဵၼ်ဝၼ်းဢၼ်လမ်ႇလွင်ႈတီႈသုတ်းၼၼ်ႉၼႃႇ။ ပွင်ႇၸႂ်ဝႆႉၸိူင်ႉၼႆၶႃႈ။ ၶႃႈ ဝၼ်းၸိူဝ်ႉၸၢတ်ႈဢၼ်ဝႃႈၼၼ်ႉ မၼ်းလၢႆၸၢဝ်းၶိူဝ်း ပဵၼ်ဝၼ်းမၼ်းမၼ်းဝႆႉလႄႈ ႁဝ်းၶႃႈၵေႃႈ ပွင်ႇဝႃႈပဵၼ်ပွႆးႁဝ်း ဢမ်ႇၸႂ်ႈဝႃႈပဵၼ်ပွႆးၶိူဝ်းလႂ်ၶိူဝ်းၼၼ်ႉၼၼ်ႉၼႃႇၼေႃႈ။ လႆႈမႃးႁူမ်ႈၵၼ်လၢႆၸၢဝ်းၶိူဝ်းလႄႈ ႁဝ်းၶႃႈၸင်ႇဝႃႈပဵၼ်ပွႆးၸိူဝ်ႉၸၢတ်ႈၼႆႉ ပွင်ႇၸိူင်ႉၼႆၶႃႈ။ ဢၼ်ဝၼ်းၸိူဝ်ႉၸၢတ်ႈဢၼ်ဝႃႈၼၼ်ႉ မၼ်းၸႂ်ႈဝႃႈဝၼ်းတႆးဝၼ်းလဵဝ် မၼ်းပဵၼ်ဝၼ်းၸၢဝ်းၶိူဝ်းတင်းသဵင်ႈၼႆလႄႈ ယွၼ်ႉၼၼ်လႄႈ ပိူၼ်ႈၸင်ႇလႆႈလၢတ်ႈဝႃႈ ဝၼ်းၸိူဝ်ႉၸၢတ်ႈၼႆဢေႃႈ ပွင်ႇၸႂ်ၸိူင်ႉၼၼ်ၶႃႈ။ ဢေႃႈ ယွၼ်ႉၼၼ်လႄႈ ပိူၼ်ႈၽိတ်ႈမွၵ်ႇႁႂ်ႈမႃးၵႃႈ။ ဢေႃႈ လိူဝ်ၼၼ်ႉ ႁႅင်းၵၢၼ်ၵူၼ်းၼုမ်ႇတႆး ၽူႈဢမ်ႇၶႅင်ႁႅင်းၵေႃႉၼိုင်ႈ ဢၼ်ႁဵတ်းၵၢၼ်ဝႆႉတီႈၼႂ်းၸိုင်ႈထႆး ၵဵင်းမႂ်ႇၼႆႉၵေႃႈ လႆႈၶတ်းၸႂ်ၶဝ်ႈႁူမ်ႈ တႃႇႁႂ်ႈပဵၼ်ႁႅင်းၸႂ် ၵူၼ်းသိုၵ်းၶဝ်လႄႈ လုၵ်ႈႁဵၼ်းႁူင်းႁဵၼ်းၶဝ်ၼႆၶႃႈ။ ဢေႃႈၶႃႈ တီႈဢၼ်ဢွၼ်ႇၶိူဝ်းတႄႉၵေႃႈၼေႃႈ ပေႃးဝႃႈ ယိူင်းဢၢၼ်းတႄႉၵေႃႈ ၼွင်ႉၵေႃႈယူႇဝႆႉၼိူဝ်ၼႆႉ ႁႂ်ႈၵေႃႈၶႂ်ႈမႃးပၼ်ႁႅင်းၸႂ်ၼွင်ႉပႃးၼၼ်ႉၼႃႇၼေႃႈ။ ပေႃးဝႃႈၼွင်ႉၸၢႆးတႄႉၵေႃႈ ယူႇဝႆႉၼႂ်းသိုၵ်းၵမ်းလဵဝ်ၼၼ်ႉၼႃႇၼေႃႈ။ လႄႈၵေႃႈ ထႅင်ႈဢၼ်ၼိုင်ႈတႄႉၵေႃႈ တူဝ်ၸဝ်ႈၵဝ်ႇၶႃႈ မီးဝႃႇသၼႃႇ ၵဵဝ်ႇၵပ်းလူၺ်ႈလွင်ႈသိုၵ်းယူႇယဝ်ႉၶႃႈၼေႃႈ။ ယွၼ်ႉၼၼ်လႄႈ ၵေႃႈၶိုၼ်ႈမႃးၼိူဝ်လွႆ ပဵၼ်ၵူၼ်းၵေႃႉၼိုင်ႈၼၼ်ႉၶႃႈၼေႃႈ တီႈၶႂ်ႈပဵၼ်ႁႅင်းၸႂ်ပၼ်လၢႆလၢႆၵေႃႉ လူၺ်ႈတီႈပဵၼ်တုၵ်ႉၶိတဢွၼ်ႇၵေႃႉၼိုင်ႈသေ ၼၼ်ႉၼႃႇၼေႃႈ လူၺ်ႈတီႈဢမ်ႇၶႂ်ႈယွမ်းသုမ်းဝႃႈ တိုၵ်ႉၵႂႃႇလႆႈပႆလႆႈမိူၼ်ပိူၼ်ႈႁေၵေႃႈ ယိူင်းဢၢၼ်းၶႂ်ႈၶိုၼ်ႈမႃးပၼ်ႁႅင်းၸႂ် ၵေႃႉသိုၵ်းၵေႃႉႁၢၼ်ဝႃႈၸိူင်ႉၼႆၵေႃႈ ၶႂ်ႈမႃးႁူပ်ႉထူပ်းၼွင်ႉၼွင်ႉ တီႈပဵၼ်လုၵ်ႈဢွၼ်ႇႁဵၼ်းဝႃႈၸိူင်ႉၼႆၼၼ်ႉၶႃႈၼေႃႈ။ ၵူၼ်းၼုမ်ႇၸၢဝ်းၶိူဝ်းတႆးလႄႈ ၸၢဝ်းၶိူဝ်းလၢႆၶိူဝ်း ၸိူဝ်းႁွတ်ႈၽႅဝ်ၼႂ်းပၢင်ပွႆး ယင်းႁၼ်ထိုင်ၽွမ်ႉၵၼ် ၼင်ႇႁိုဝ်ၸၢဝ်းၶိူဝ်းလၢႆၶိူဝ်းၼႂ်းမိူင်းတႆး တေယူႇႁူမ်ႈၵၼ်ၵႂႃႇ ၵတ်းၵတ်းယဵၼ်ယဵၼ်ၼၼ်ႉ ႁႂ်ႈပွင်ႇၸႂ်ၼိူဝ်ၵၼ် ၶဝ်ႈႁႃဢုပ်ႇဢူဝ်းၵၼ်ၸိူဝ်းၼႆႉၼႆၶႃႈ။ ႁဝ်းၶႃႈလူဝ်ႇလႆႈမီးလွင်ႈပွင်ႇၸႂ်ၼိူဝ်ၵၼ်ၼၼ်ႉၶႃႈၼေႃႈ။ လူဝ်ႇလႆႈမီးလွင်ႈပွင်ႇၸႂ်ၼိူဝ်ၵၼ်သေဢမ်ႇၵႃးၼႆႉ လူဝ်ႇလႆႈမီးၵၢၼ်ပဵၼ်ၶဝ်ႈႁႃၵၼ် ၶဝ်ႈႁႃၵၼ်ႁႂ်ႈဢုပ်ႇဢူဝ်းၵၼ် တင်းၽၢႆႇငမ်းယဵၼ် လႄႈၵေႃႈ ႁဝ်းဝူၼ်ႉမႃး တေမီးလွင်ႈပွင်ႇၸႂ်ၼိူဝ်ၵၼ်မႃးယူႇၶႃႈ။ ဢၼ်ၼၼ်ႉတႄႉၵေႃႈ ယူႇတီႈတၢင်းႁၼ်ထိုင်ၶႃႈၼၼ်ႉၼႃႇၼေႃႈ။ ၶႃႈ ယူႇတီႈတၢင်းႁၼ်ထိုင်ၵူၼ်းမိူင်းၵေႃႉၼိုင်ႈသေၵေႃႈ ၼႂ်းၵႄႈသူႉသၢတ်ႈၸိူဝ်းၼၼ်ႉၼႆႉ ယၢင်ႇသူႇၶႂ်ႈၵၢဝ်းၸိူင်ႉႁိုဝ်ၵေႃႈ ၼႆႉတႄႉၵေႃႈ ပဵၼ်ၵၢမ်ႇယၢင်ႇသူႇၼၼ်ႉၼႃႇၼေႃႈ။ သင်ပဵၼ်လႆႈတႄႉၵေႃႈ ၵူၼ်းမိူင်းႁဝ်းၶႃႈ ၵေႃႈႁူဝ် ဝႆႉမိူဝ်ႈတိုဝ်ႉတၢင်းပၼ်ၸိူဝ်းၼၼ်ႉၼၼ်ႉ ႁဝ်းၶႃႈလီမႃးၶဝ်ႈႁူမ်ႈၵၼ်ၼႆ ပွင်ႇၸႂ်ၵၼ်ႁေၵေႃႈ သၢင်ႈလွင်ႈၽွမ်ႉႁူမ်ႈၼႆတႄႉၵေႃႈ ဢၼ်ပိူၼ်ႈၶႂ်ႈလႆႈႁႂ်ႈႁဝ်းၶႃႈတႅတ်ႇယွႆႈၼႆၵေႃႈ မၼ်းပဵၼ်ပိူၼ်ႈၵူၺ်းၶႃႈ ၸၢင်ႈမႃးၶဝ်ႈၸိမ်ၸွမ်းၼႆ ၶႃႈတႄႉၶႃႈ ပွင်ႇၸႂ်ၸိူင်ႉၼၼ်ၶႃႈ။ ဢေႃႈၶႃႈ။ သိုၵ်းႁဝ်းၶႃႈ သွင်ၸုမ်းၼႆႉ ၼင်ႇႁိုဝ် တေၽွမ်ႉႁူမ်ႈၵၼ်ၼႆ ႁဝ်းၶႃႈ တီႈၵူၼ်းမိူင်းၵေႃႉၼိုင်ႈၼႆႉ ပဵၼ်ဢၼ်မုင်ႈမွင်းတႄႉတႄႉဝႃႈဝႃႈၶႃႈၼေႃႈ။ ထိုင်တီႈဝႃႈ ႁဝ်းၶႃႈ တိုၵ်ႉဢုပ်ႇဢူဝ်းၵၼ်သေ ပႆႇႁူမ်ႈၵၼ်လႆႈၼႆ လႆႈငိၼ်းၶၢဝ်ႇဝႃႈ ၶိုၼ်းတိုၵ်းၸိူင်ႉၼႆၵေႃႈ ႁဝ်းၶႃႈ ၸိူဝ်းၵူၼ်းမိူင်းၵေႃႉၼႆႉၼႆ ပဵၼ်ဢၼ်ယိၼ်းၸူမ်းတႄႉတႄႉၶႃႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈၼႆ ၶႂ်ႈၽၢၵ်ႇထိုင် ၸိူဝ်းဢၼ်ပဵၼ် သူဝ်ႇသျႄႇ ၼႂ်းဢွၼ်ႇလၢႆးၶဝ်ၶႃႈၼေႃႈ။ ၼႆႉၵေႃႈ ၶႂ်ႈၸွႆႈပိုၼ်ၽႄဝႃႈ ႁႂ်ႈႁဝ်း တိုၵ်းသူၼ်းမေႃႁူမ်ႈၸူမ်းၵၼ်ၼႆႉ တေလီသေ ဢၼ်ႁဝ်းၶႃႈ မၢတ်ႇၼႄၵၼ်ၼႆႉ လီတီႈသုတ်းလႄႈၶႃႈ။ ယဝ်ႉၵေႃႈ ၶႂ်ႈယွၼ်းၽိတ်ႈထိုင်ၵူၼ်း ၵူႈတီႈၵူႈတၢင်း ပီႈၼွင်ႉႁဝ်းၶႃႈ ဢၼ်ၸိူဝ်းပႆႇယၢမ်ႈၽႅဝ်ၼႆႉၵေႃႈ ၶႂ်ႈႁႂ်ႈမႃးၶဝ်ႈႁူမ်ႈ တေလႆႈႁၼ် ပၢင်ႁၢင်ႈသိုၵ်းလႄႈ ဢၼ်လၢၵ်ႇလၢႆး လွင်ႈၶိုၼ်ႈယႂ်ႇၶိုၼ်ႈသၢင်ႈႁဝ်းၶႃႈၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းတေလႆႈမႃး ႁူမ်ႈၵၼ်သေ ဢွၵ်ႇပၢႆးဝူၼ်ႉ မိူင်းတႆးႁဝ်းၶႃႈ တေလႆႈၵွၼ်းၶေႃၼၼ်ႉၶႃႈ။ ပၢင်ပွႆးဝၼ်းၸိူဝ်ႉၸၢတ်ႈ ဢၼ်ၸတ်းႁဵတ်းတီႈလွႆတႆးလႅင်းၼႆႉ မီးၽူႈတၢင်တူဝ်ၸုမ်းပႃႇတီႇၵၢၼ်မိူင်းလၢႆၸုမ်းလႄႈ ၸုမ်းယိပ်းၵွင်ႈၵၢင်ႇလၢႆၸၢဝ်းၶိူဝ်း ၶဝ်ႈႁူမ်ႈၸွမ်း မိူၼ်ၼင်ႇ ၸုမ်းတႆးလႅင် SNA၊ ၸုမ်းၶျၢင်း CNF၊ ၸုမ်းဝႃႉ UWSA၊ ၸုမ်းသိုၵ်းမိူင်းလႃး NDAA၊ ၸုမ်းပဢူဝ်း PNO၊ ၸုမ်းလႃးႁူႇ NDU၊ ၸုမ်းပႃႇတီႇသိူဝ်ၽိူၵ်ႇ SNDP၊ ၸုမ်းသိုၵ်း SSNDF လႄႈ ၸုမ်းသိုၵ်းယၢင်းၽိူၵ်ႇ DKBA ၸိူဝ်းၼႆႉၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်း ၶုၼ်ၶိင်းၶႃႈဢေႃႈ။ မႂ်ႇသုင်ၶႃႈ။